ဢေႃႈၶႃႈ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၸွၼ်ႇၼီႇ တႆးယၢမ်းမၼ်းထႅင်ႈၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ 11 ၶႃႈ။ ၾႃႉ မႃႉၽႅတ်ႈ ၾၢမ်၊ ၾႃႉ မႃႉၽႅတ်ႈ ယၢင်ႈ ၾၢမ်ႇ၊ ၾႃႉ မႃႉၽႅတ်ႈ ၸုမ်ႇ ၾၢမ်ႈ၊ ၾႃႉ မႃႉၽႅတ်ႈ ၸုမ်ႇၼႃႈ ၾၢမ်း၊ ၾႃႉ မႃႉၽႅတ်ႈ ၸုမ်ႇတႂ်ႈ ၾၢမ်ႉ၊ ၾႃႉ မႃႉၽႅတ်ႈ ၸုမ်ႇၾၢမ်ႇ၊ ၾၢမ် ၾၢမ်ႇ ၾၢမ်ႈ ၾၢမ်း ၾၢမ်ႉ ၾၢမ်ႇ။ 12 ၶႃႈၼေႃႈ။ မႃႉ မႃႉၽႅတ်ႈ ၾၢင်၊ ၾႃႉ မႃႉၽႅတ်ႈ ယၢင်ႈ ၾၢင်ႇ၊ ၾႃႉ မႃႉၽႅတ်ႈ ၸုမ်ႇၾၢမ်ႈ၊ ၾႃႉ မႃႉၽႅတ်ႈ ၸုမ်ႇၼႃႈ ၾၢမ်း၊ ၾႃႉ မႃႉၽႅတ်ႈ ၸုမ်ႇတႂ်ႈ ၾၢမ်ႉ၊ ၾၢမ်ႉ မႃႉၽႅတ်ႈ ၸုမ်ႇၾၢမ်ႇ၊ ၾၢမ် ၾၢမ်ႇ ၾၢမ်ႈ ၾၢမ်း ၾၢမ်ႉ ၾၢမ်ႇ။ 13 ၶႃႈၼေႃႈ။ မႃႉ မႃႉၽႅတ်ႈ မမ်၊ မႃႉ မႃႉၽႅတ်ႈ ယၵ်း မမ်ႇ၊ မႃႉ မႃႉၽႅတ်ႈ ၸုမ်ႇ မမ်ႈ၊ မႃႉ မႃႉၽႅတ်ႈ ၸုမ်ႇၼႃႈ မမ်ႉ၊ မႃႉ မႃႉၽႅတ်ႈ ၸုမ်ႇတႂ်ႈ မမ်ႉ၊ မႃႉ မႃႉၽႅတ်ႈ ၶိုၼ်ႈ မမ်ႊ။ မမ် မမ်ႇ မမ်ႈ မမ်မ်း မမ်ႉ မမ်ႊ။ 14 ၶႃႈၼေႃႈ။ ယႃႉ မႃႉၽႅတ်ႈ ယမ်၊ ယႃႉ မႃႉၽႅတ်ႈ ယၵ်း ယမ်ႇ၊ ယႃႉ မႃႉၽႅတ်ႈ ၸုမ်ႇ ယမ်ႈ၊ ယႃႉ မႃႉၽႅတ်ႈ ၸုမ်ႇၼႃႈ ယမ်ႉ၊ ယႃႉ မႃႉၽႅတ်ႈ ၸုမ်ႇတႂ်ႈ ယမ်ႉ၊ ယႃႉ မႃႉၽႅတ်ႈ ယၵ်းၶိုၼ်ႈ ယမ်ႊ။ ယမ် ယမ်ႇ ယမ်ႈ ယမ်း ယမ်ႉ ယမ်ႊ။ 15 ၶႃႈၼေႃႈ။ လႃႉ မႃႉၽႅတ်ႈ လမ်၊ လႃႉ မႃႉၽႅတ်ႈ ယၵ်း လမ်ႇ၊ လႃႉ မႃႉၽႅတ်ႈ ၸုမ်ႇ လမ်ႈ၊ လႃႉ မႃႉၽႅတ်ႈ ၸုမ်ႇၼႃႈ လမ်ႉ၊ လႃႉ မႃႉၽႅတ်ႈ ၸုမ်ႇတႂ်ႈ လမ်ႉ၊ လႃႉ မႃႉၽႅတ်ႈ ၶိုၼ်ႈ လမ်ႊ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ 16 ၶႃႈၼေႃႈ။ လႃႉ မႃႉၽႅတ်ႈ လမ်၊ လႃႉ မႃႉၽႅတ်ႈ ယၵ်း လမ်ႇ၊ လႃႉ မႃႉၽႅတ်ႈ ၸုမ်ႇ လမ်ႈ၊ လႃႉ မႃႉၽႅတ်ႈ ၸုမ်ႇၼႃႈ လမ်ႉ၊ လႃႉ မႃႉၽႅတ်ႈ ၸုမ်ႇတႂ်ႈ လမ်ႉ၊ လႃႉ မႃႉၽႅတ်ႈ ၶိုၼ်ႈ လမ်ႊ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ 17 ၶႃႈၼေႃႈ။ ဝႃႉ မႃႉၽႅတ်ႈ ဝမ်၊ ဝႃႉ မႃႉၽႅတ်ႈ ယၵ်း ဝမ်ႇ၊ ဝႃႉ မႃႉၽႅတ်ႈ ၸုမ်ႇ ဝမ်ႈ၊ ဝႃႉ မႃႉၽႅတ်ႈ ၸုမ်ႇၼႃႈ ဝမ်ႉ၊ ဝႃႉ မႃႉၽႅတ်ႈ ၸုမ်ႇတႂ်ႈ ဝမ်ႉ၊ ဝႃႉ မႃႉၽႅတ်ႈ ၶိုၼ်ႈ ဝမ်ႊ။ ဝမ် ဝမ်ႇ ဝမ်ႈ ဝမ်း ဝမ်ႉ ဝမ်ႊ။ 18 ၶႃႈၼေႃႈ။ ႁႃႉ မႃႉၽႅတ်ႈ ႁမ်၊ ႁႃႉ မႃႉၽႅတ်ႈ ယၵ်း ႁမ်ႇ၊ ႁႃႉ မႃႉၽႅတ်ႈ ယၵ်းၸုမ်ႇ ႁမ်ႈ၊ ႁႃႉ မႃႉၽႅတ်ႈ ၸုမ်ႇၼႃႈ ႁမ်း၊ ႁႃႉ မႃႉၽႅတ်ႈ ၸုမ်ႇတႂ်ႈ ႁမ်ႉ၊ ႁႃႉ မႃႉၽႅတ်ႈ ယၵ်းၶိုၼ်ႈ ႁမ်ႊ။ ႁမ် ႁမ်ႇ ႁမ်ႈ ႁမ်း ႁမ်ႉ ႁမ်ႊ။ 19 ၶႃႈၼေႃႈ။ ဢႃႉ မႃႉၽႅတ်ႈ ဢမ်၊ ဢႃႉ မႃႉၽႅတ်ႈ ယၵ်း ဢမ်ႇ၊ ဢႃႉ မႃႉၽႅတ်ႈ ယၵ်းၸုမ်ႇ ဢမ်ႈ၊ ဢႃႉ မႃႉၽႅတ်ႈ ၸုမ်ႇၼႃႈ ဢမ်း၊ ဢႃႉ မႃႉၽႅတ်ႈ ၸုမ်ႇတႂ်ႈ ဢမ်ႉ၊ ဢႃႉ မႃႉၽႅတ်ႈ ၶိုၼ်ႈ ဢမ်ႊ။ ဢမ် ဢမ်ႇ ဢမ်ႈ ဢမ်း ဢမ်ႉ ဢမ်ႊ။ ဢေႃႈၶႃႈၼေႃႈ တူၺ်းငဝ်းၶႃႈ။ 11 ၶႃႈၼေႃႈ။ ၽမ် ၽမ်ႇ ၽမ်ႈ ၽမ်း ၽမ်ႉ ၽမ်ႊ။ 12 ၶႃႈ။ ၽမ် ၽမ်ႇ ၽမ်ႈ ၽမ်း ၽမ်ႉ ၽမ်ႊ။ 13 ၶႃႈ။ မမ် မမ်ႇ မမ်ႈ မမ်း မမ်ႉ မမ်ႊ။ 14 ၶႃႈၼေႃႈ။ ယမ် ယမ်ႇ ယမ်ႈ ယမ်း ယမ်ႉ ယမ်ႊ။ 15 ၶႃႈၼေႃႈ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ 16 ၶႃႈ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ 17 ၶႃႈၼေႃႈ။ ဝမ် ဝမ်ႇ ဝမ်ႈ ဝမ်း ဝမ်ႉ ဝမ်ႊ။ 18 ၶႃႈ။ ႁမ် ႁမ်ႇ ႁမ်ႈ ႁမ်း ႁမ်ႉ ႁမ်ႊ။ 19 ၶႃႈၼေႃႈ။ ဢမ် ဢမ်ႇ ဢမ်ႈ ဢမ်း ဢမ်ႉ ဢမ်ႊ။ ဢေႃႈၶႃႈ လူဝ်ႇငဝ်းထႅင်ႈၵမ်းၶႃႈၼေႃႈ။ 11 ၶႃႈ။ ၾမ် ၾမ်ႇ ၾမ်ႈ ၾမ်း ၾမ်ႉ ၾမ်ႊ။ 12 ၶႃႈ။ ၾမ် ၾမ်ႇ ၾမ်ႈ ၾမ်း ၾမ်ႉ ၾမ်ႊ။ 13 ၶႃႈ။ မမ် မမ်ႇ မမ်ႈ မမ်း မမ်ႉ မမ်ႊ။ 14 ၶႃႈ။ ယမ် ယမ်ႇ ယမ်ႈ ယမ်း ယမ်ႉ ယမ်ႊ။ 15 ၶႃႈ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ 16 ၶႃႈၼေႃႈ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ 17 ၶႃႈ။ ဝမ် ဝမ်ႇ ဝမ်ႈ ဝမ်း ဝမ်ႉ ဝမ်ႊ။ 18 ၶႃႈၼေႃႈ။ ႁမ် ႁမ်ႇ ႁမ်ႈ ႁမ်း ႁမ်ႉ ႁမ်ႊ။ 19 ၶႃႈၼေႃႈ။ ဢမ် ဢမ်ႇ ဢမ်ႈ ဢမ်း ဢမ်ႉ ဢမ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း ထဵၵ်ႉသျႄး ပီႈၼွင်ႉၶဝ်။